မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 21 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ႁၼ်ထိုင်ဝႃႈပဵၼ်လွင်ႈလီၾၢင်ႉတႄႉၶႃႈၼေႃႈ။ မီးၵူၼ်းၵေႃႉၼိုင်ႈၶႃႈ ၶဝ်ၼႆႉၵေႃႈ သိုဝ်ႉသၢႆသိၼ်ၼႆႉၶႃႈၼႃႇ မႃးတၢင်းဢွၼ်ႊလၢႆႊသေၵေႃႈ သမ်ႉလႆႈမႃးပႃးၶွင်ထႅမ်ပဵၼ်ၽီၼႆႉၶႃႈဝႃႈၼႃႇ ပီႈၼွင်ႉၶႃႈ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 7 ပီ 2026 ၼႆႉၶႃႈ မီးၵူၼ်းၸႂ်ႉသိုဝ်ႇ တူင်ႇၵူၼ်းၵေႃႉၼိုင်ႈၼေႃႈ ၶဝ်ၼႆႉၵေႃႈ လႆႈတႅမ်ႈတၢင်ႇ ပၼ်ၾၢင်ႉတိူၼ်ထိုင်ပၼ်ၵူၼ်းၸိူဝ်းဢၼ်မီးလွင်ႈတၢင်းယုမ်ႇယမ်ၼႆၼၼ်ႉၶႃႈၼႃႇၼေႃႈ။ ၵေႃႈမီးၵူၼ်းၵေႃႉၼိုင်ႈၼႆႉၶႃႈဝႃႈ ပဵၼ်ၵူၼ်းတီႈဢၼ်ၶဝ်ႁဵတ်းၵၢၼ်ၸွမ်းၵၼ်ၼႆႉၶႃႈၼႃႇ ၶဝ်ၼႆႉၵေႃႈ လႆႈသင်ႇသိုဝ်ႉဢၼ်ပဵၼ်သၢႆသိၼ် ဢၼ်ပိူၼ်ႈမတ်ႉတီႈမိုဝ်းၼႆႉၶႃႈၼႃႇ မႃးတၢင်းဢိၼ်ႇထႃႇၼႅတ်ႉၶႃႈ။ ပိူၼ်ႈၼႆႉၵေႃႈ မီးလွင်ႈပိုၼ်ၽႄႈပိုၼ်ၽၢဝ်ႇၶၢႆၼိူဝ်ဢွၼ်ႊလၢႆႊ မိူၼ်ၸိူင်ႉဝႃႈ သိုဝ်ႉၼိုင်ႈထႅမ်ၼိုင်ႈ ပေႃးယဝ်ႉၵေႃႈ လၢတ်ႈဝႃႈပဵၼ်ၶူဝ်းၶွင်ဢၼ်လုၵ်ႉမႃးတီႈႁွင်ႇၵူင်ႇ ပဵၼ်ၶွင်လီဢေႃႈ။ မၼ်းပဵၼ်သၢႆၶၢဝ် မိူၼ်ၸိူင်ႉဝႃႈ ပေႃးသိုဝ်ႉမႃးၵူဝ်းၵႂႃႇယဝ်ႉ သင်ယဝ်ႉၼႆ မၼ်းတေလီဢေႃႈ သင်သင်ဢေႃႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ၵမ်းၼႆႉၶႃႈ ပေႃးဝႃႈသိုဝ်ႉမႃးယဝ်ႉၼႆ ယူႇယူႇၵေႃႈ သမ်ႉၶႂ်ႈၵႂႃႇဢၢပ်ႇၼမ်ႉမူၼ်းၼႆၶႃႈဝႃႈ။ ၵူၺ်းၵႃႈ ဢမ်ႇလႆႈၵႂႃႇဢၢပ်ႇတီႈဝတ်ႉတီႈၵျွင်းၶႃႈၼႃႇ ၵႂႃႇဢၢပ်ႇတီႈႁွင်ႈၵၢၼ် မိူၼ်ၸိူင်ႉၼင်ႇဝႃႈ မႃႉၶီႇၼႆၶႃႈၼႃႇ။ ၵႂၢမ်းထႆးၶဝ်ႁွင်ႉဝႃႈ သူင်ၸဝ်ႈ ႁဵတ်းၸိူင်ႉၼႆၶႃႈ။ မၼ်းတေမီး တၢင်းႁဝ်းတႄႉၵေႃႈ ပိူၼ်ႈတေႁွင်ႉမႃႉၶီႇၵႂႃႇယူႇၼေႃႈ တီႈၸဝ်ႈမိူင်းလူင်ၼၼ်ႉၶႃႈၼၼ်ႉ။ ယဝ်ႉၵေႃႈ လႆႈၵႂႃႇဢၢပ်ႇၼမ်ႉမူၼ်း ၵႂႃႇဢၢပ်ႇၼမ်ႉသူမ်ႈၶွၼ်ႇ ဢၢပ်ႇၼမ်ႉမႃႁၢၼ် ဝႃႈသင်ဝႃႈ ႁဵတ်းၸိူင်ႉၼႆ။ ၽိူဝ်ႇဝႃႈဢၢပ်ႇၼမ်ႉယဝ်ႉၵေႃႈ ပွၵ်ႈမႃးယဝ်ႉၼႆၵေႃႈ ႁူႉသိုၵ်းဝႃႈ မၼ်းလီယူႇလီသဝ်းၼၼ်ႉၼႃႇၼေႃႈ ႁွၼ်ႉႁွၼ်ႉ မႆႈမႆႈၵတ်းၵတ်း ၶႂ်ႈႁဵတ်းႁၢႆႉပိူၼ်ႈဝႃႈ ယဝ်ႉၵေႃႈ ၶႂ်ႈႁဵတ်းႁၢႆႉတူဝ်ၸဝ်ႈၵဝ်ႇၶိုၼ်းဝႃႈ ပေႃးဢမ်ႇလႆႈႁဵတ်းၼႆၵေႃႈ ဢမ်ႇပေႃးၸႂ် ဢမ်ႇႁၢၼ်ႉၸႂ် ၸိူင်ႉၼႆၼၼ်ႉၼႃႇၼေႃႈ။ ၵမ်းၼႆႉ ယူႇယူႇၼႆႉ ဢၼ်ပဵၼ်မေႃလူင်ၼၼ်ႉၼႆၵေႃႈ တၵ်ႉမႃးဝႃႈ ပဵၼ်ဢီႈႁၢင်ႈလႃႇ ပဵၼ်သင်သင်ၸိူင်ႉႁိုဝ် ၸႂ်ဢမ်ႇၼိမ်ဢမ်ႇယဵၼ်ႁႃႉ ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉ မေႃလူင်ၵေႃႈလၢတ်ႈဝႃႈ ဢူဝ်း တူၺ်းၾၢင်ႁၢင်ႈၼႃႈတႃတႄႉၵေႃႈ မိူၼ်ၸိူင်ႉပဵၼ်ၵူၼ်းၺႃးၶွင်လူင်ဝႆႉဢႃႉၼေႃႈ ပဵၼ်သီလႅင်လႅင်ဢေႃႈၼႆ မေႃလူင်ၶဝ်ပိူၼ်ႈတၵ်ႉမႃးႁဵတ်းၸိူင်ႉၼႆၼႃႇ။ ၵမ်းၼႆႉ ၶဝ်ၵေႃႈဢမ်ႇႁူႉဝႃႈပဵၼ်သီလႅင်လႅင်ဢၼ်လႂ်လႃႇၼႆ ႁဵတ်းၸိူင်ႉၼႆၼေႃႈ ၵေႃႈထၢႆႇၶႅပ်းႁၢင်ႈ ယဝ်ႉၵေႃႈသူင်ႇပၼ်မေႃလူင်တူၺ်း။ ၵမ်းၼႆႉ မေႃလူင်ၵေႃႈဝူၼ်ႉၼႄၼေႃႈ ပဵၼ်သဵၼ်ႈလႅင်လႅင်ဢၼ်ၼႆႉဢေႃႈ ဢၼ်ၼႆႉၼႆႉ မၼ်းပဵၼ်ၶွင်ဢမ်ႇလီ မၼ်းပဵၼ်ၶွင်ၽီတၢႆ ၽီတၢႆႁူင်ၼႆႁႃႉ ပဵၼ်ၶွင်ၽီတၢႆႁူင် မၼ်းပဵၼ်ၶွင်လမ်ၼႆဝႃႈ မၼ်းလုၵ်ႉမႃးတီႈႁွင်ႇၵူင်ႇ မၼ်းတေပဵၼ်မိူၼ်ၸိူင်ႉၼင်ႇၵုမၢၼ်းလုၵ်ႈဢွၼ်ႇၼၼ်ႉၶႃႈၼႃႇ ပီႈၼွင်ႉၶႃႈ ၵုမၢၼ်းၼႆၼေႃႈ ဢၼ်တီႈပဵၼ်ၽီလုၵ်ႈဢွၼ်ႇၼၼ်ႉ ၸိူင်ႉၼႆၼၼ်ႉၼႃႇၼေႃႈ မၼ်းတေငၢႆႈငၢႆႈ မိူၼ်ၸိူင်ႉၼၼ်ၶႃႈဢေႃႈ ႁဵတ်းၸိူင်ႉၼႆဝႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၵႂႃႇဢၢပ်ႇၼမ်ႉမူၼ်းမႃးႁေၵေႃႈ မၼ်းႁဵတ်းႁႂ်ႈၽီဢၼ်ၼႆႉ ဢမ်ႇၵျိူၵ်ႈ မီးယိူင်းဢၢၼ်းတီႈတေႁဵတ်းႁႂ်ႈလူႉသဵင်ႈသၢႆၸႂ်လူႉၵွၼ်ႇဢေႃႈၼႆ ၶဝ်ၵေႃႈလၢတ်ႈႁဵတ်းၸိူင်ႉၼႆၼႃႇ။ ပေႃးဝႃႈမၼ်းယုမ်ႇလႆႈၵေႃႈ ၵူၼ်းၵေႃႈတေလႆႈယူႇလႆႈၼႆ မၼ်းမိူၼ်ၸိူင်ႉဝႃႈ ၸႂ်ၸႃႉၸႂ်လမ်တေႃႇ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ၵမ်းၼႆႉ ဢၼ်ပဵၼ်မႄႈမေႃလူင်ၼၼ်ႉၵေႃႈ ႁႂ်ႈၵႂႃႇႁဵတ်းပၢင် သွင်ထိုင်သၢမ်ပၢင် ႁဵတ်းၼႆ မၼ်းၸင်ႇၵွႆႈႁၢႆၼႆဝႃႈ မိူၼ်ၸိူင်ႉဝႃႈ ႁႃလၢႆးၵႄႈမၼ်းဝႃႈ သင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ လိုၼ်းသုတ်းၼႆၵေႃႈ ၶဝ်ၼႆၵေႃႈ လႆႈၵႄႈ ၸွမ်းၼင်ႇလွင်ႈတၢင်းယုမ်ႇယမ်ပီႈၼွင်ႉၸၢဝ်းမူင်းႁေၵေႃႈ ၸင်ႇၵွႆႈႁၢႆၵႂႃႇၼႆဢေႃႈ။ ၵွပ်ႈၼၼ်လႄႈ ၶဝ်ၼႆၵေႃႈ ၶႂ်ႈမႃးပၼ်ၾၢင်ႉတိူၼ်ထိုင်ပၼ်ၵူၼ်းတီႈဢၼ်ယုမ်ႇယမ်လွင်ႈတၢင်းၸိူင်ႉၼႆၼႆၵေႃႈ ႁႂ်ႈလႆႈသတိၵၼ်ၼမ်ၼမ် မိူဝ်ႈဝႃႈတေသင်ႇသိုဝ်ႉ ၶူဝ်းဢၼ်တီႈတေၵူဝ်းၵႂၢႆႇ ဢၼ်ၼပ်ႉယမ်ဝႃႈသင်ဝႃႈၸိူင်ႉၼႆၵေႃႈ ႁႂ်ႈလႆႈသတိပႃးၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းတၢင်ႇဝႆႉၼႆဢေႃႈ။ ပီႈၼွင်ႉႁဝ်းၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈဢမ်ႇႁူႉၶႃႈၼေႃႈ။ ဢၼ်မၼ်းၶႂ်ႈမီးတီႈပွင်ႇၵႂၢမ်းမၢႆတႄႉၵေႃႈၼႆ မိူဝ်ႈဝႃႈႁဝ်းၶႃႈတေသိုဝ်ႉ ဢၼ်တီႈၵူဝ်းၵႂၢႆႇ ဢၼ်တီႈႁဝ်းၶႃႈယုမ်ႇယမ်ၶႃႈၼေႃႈ ဢမ်ႇဝႃႈတေပဵၼ်ႁုၼ်ႇႁၢင်ႈၽြႃးၵေႃႈလႄႈသင် ဢမ်ႇဝႃႈတေပဵၼ်ႁုၼ်ႇႁၢင်ႈၸဝ်ႈထွတ်ႈၸဝ်ႈမျၢတ်ႈ ပႃးၸဵမ်သၢႆသိၼ် ဢၼ်တီႈႁဝ်းၶႃႈမတ်ႉမိုဝ်းဝႃႈသင်ဝႃႈၸိူင်ႉၼႆၼႆၼႆ ပေႃးဝႃႈတေသိုဝ်ႉဢွၼ်ႊလၢႆႊၼႆ ႁႂ်ႈလႆႈသတိၼႆၶႃႈဝႃႈၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ႁဝ်းဢမ်ႇႁူႉဝႃႈပိူၼ်ႈဢဝ်ဢီႈသင်သူင်ႇပၼ်ႁဝ်းၵေႃႈ ဢမ်ႇႁူႉယဝ်ႉ ႁဵတ်းၸိူင်ႉၼႆၼေႃႈ။ မိူၼ်ၸိူင်ႉၼင်ႇဢၼ်ၼႆႉၼႆႉ ၶဝ်ၵေႃႈသင်ႇသိုဝ်ႉသၢႆသိၼ်သၢႆမတ်ႉမိုဝ်း ပိူဝ်ႈတႃႇမႃးၵူဝ်းၵႂၢႆႇဝႃႈသင်ဝႃႈ ႁဵတ်းၸိူင်ႉၼႆ ၵူၺ်းၵႃႈဝႃႈ မၼ်းသမ်ႉမီးပႃးၶူဝ်းဢမ်ႇလီၼႆ ၸွမ်းမႃး ႁဵတ်းၸိူင်ႉၼႆဢေႃႈ။ ပေႃးယဝ်ႉၵေႃႈ ထႅင်ႈဢၼ်ၼိုင်ႈၼႆႉ မိူၼ်ၸိူင်ႉၼင်ႇ ပီႈၼွင်ႉႁဝ်းၶဝ် တီႈတေၵိူဝ်းယမ်ဢီႈသင်ၵေႃႈယဝ်ႉၶႃႈၼေႃႈ သၢႆသိၼ်ဝႃႈသင်ဝႃႈၸိူင်ႉၼႆ ဢၼ်တီႈႁဝ်းၶႃႈႁပ်ႉဢဝ်တီႈ မိူၼ်ၸိူင်ႉဝႃႈ ပေႃႈထဝ်ႈမႄႈထဝ်ႈႁဝ်းတွၼ်ႈႁႃႉ ပေႃႈမႄႈႁဝ်းတွၼ်ႈႁႃႉ ဢမ်ႇၼၼ်ၵေႃႈ ႁဝ်းၶႃႈၵႂႃႇဝတ်ႉၵႂႃႇၵျွင်းယဝ်ႉၵေႃႈ သင်ႇၶၸဝ်ႈ မုၼ်ၸဝ်ႈမုၼ်ၸၢင်း ပိူၼ်ႈမၼ်ႈမိုဝ်းပၼ်ႁႃႉ ဢၼ်ၼႆႉၵူၺ်းၼၼ်ႉၶႃႈၼေႃႈ တီႈမၼ်းလီယုမ်ႇယမ် ယဝ်ႉၵေႃႈ လီတမ်းၸႂ်ၸိူင်ႉၼႆၶႃႈ။ မၢင်ပွၵ်ႈမၢင်လႂ် ႁဝ်းၶႃႈသင်ႇသိုဝ်ႉတီႈဢွၼ်ႊလၢႆႊႁႃႉ ဢမ်ႇၼၼ်ၵေႃႈ ပိူၼ်ႈမႃးတွၼ်ႈမႃးပၼ်ႁႃႉၼႆၵေႃႈ ႁႂ်ႈလႆႈသတိပႃးၼႆ ၶႂ်ႈဝႃႈႁဵတ်းၸိူင်ႉၼႆယဝ်ႉၼႆၶႃႈဢေႃႈ။ ပေႃးဝႃႈႁဝ်းမႃးလၢတ်ႈၵဵဝ်ႇလူၺ်ႈလွင်ႈၼႆႉၼႆ ပီႈၼွင်ႉႁဝ်းၶဝ် မီးလွင်ႈတၢင်းယုမ်ႇၸိူင်ႉႁိုဝ်ၽွင်ႈ ဢမ်ႇၼၼ်ၵေႃႈ ၶႂ်ႈပၼ်ၾၢင်ႉၸိူင်ႉႁိုဝ်ၽွင်ႈၼႆ ပၼ်ၾၢင်ႉမႃးလႆႈၶႃႈၼႃ။ ၶႃႈၶုၵ်းၸႂ်လႆႈထွႆႈၵႂၢမ်းဢၼ်ၼိုင်ႈ ပိူၼ်ႈၵႆႉလၢတ်ႈဝႃႈ ယႃႇပေလႃႈလီႁပ်ႉၶူဝ်းပိူၼ်ႈ ဝႃႈသင်ဝႃႈႁဵတ်းၼႆ ၵူဝ်မၼ်းမီးၶူဝ်းဢမ်ႇလီၸွမ်းမႃးၼႆၼၼ်ႉၼႃ ဢၼ်ပိူၼ်ႈၵႆႉၾၢင်ႉၵၼ်ၼၼ်ႉၶႃႈၼႃ။ ဢေႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉၵေႃႈပဵၼ် ၽေးၾႆးၼႆၶႃႈဢေႃႈၼႃ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၾႆးလုၵ်ႉလၢမ်းမႆႈႁိူၼ်းသွင်လင်ထပ်းၵၼ် ၼႂ်းၼႃႈတီႈဢုပ်ႉပိူင်ႇ ဢိူင်ႇမိူင်းၸီး ၸႄႈဝဵင်းမၢႆ 41 ၵူတ်ႉၶၢႆၶူဝ်းၶွင်တီႈၼႂ်းႁိူၼ်းယေး လူႉသုမ်းၸွမ်း ၼပ်ႉဢၢၼ်ႇႁူဝ်ပၢၵ်ႇသႅၼ်။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇမိူဝ်ႈဝၼ်းထီႉ 19 ၶၢဝ်းယၢမ်းတဵင်ႈၶိုၼ်း 12 မူင်းၼႆၶႃႈ။ ၾႆးလုၵ်ႉလၢမ်းမႆႈႁိူၼ်းလုင်းသၢင်ထုၼ်း ဝၢၼ်ႈပုင်ႇ ဢိူင်ႇမိူင်းၸီး ၸႄႈဝဵင်းမၢႆ 24 ၵူတ်ႉၶၢႆလႄႈ လၢမ်းမႆႈပႃးထႅင်ႈႁိူၼ်းလုင်းယီႈ ဢၼ်မီးႁိမ်းၸမ်ၵၼ်ၼၼ်ႉသေ မီးလွင်ႈလူႉသုမ်းႁိူၼ်းယေးၶူဝ်းၶွင် ၼပ်ႉငိုၼ်းႁူဝ်ပၢၵ်ႇသႅၼ်ၼႆယူႇယဝ်ႉၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေၵေႃႈ ၵူၼ်းမိူင်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ၶဝ်တူမ်ႈၼေႃႇဝႆႉတီႈၼႂ်းသိုင်ႇၾႆးသေၵေႃႈ ဢဝ်ၽႅၼ်ႇႁူမ်ႇမေႃႈဝႆႉ ဢဝ်ၽႅၼ်ႇႁူမ်ႇမေႃႈဝႆႉ သမ်ႉဢမ်ႇမွတ်ႇၾႆးလီလီသေ ဢွၼ်ၵၼ်မိူဝ်းၼွၼ်းၼိူဝ်ႁိူၼ်းႁဵတ်းၼၼ်ၶႃႈဢေႃႈ။ ယွၼ်ႉဢမ်ႇမီးၵူၼ်းပႂ်ႉၾႆးလႄႈ မိူဝ်ႈၶိုၼ်းလိုၵ်ႉ 12 မူင်းၼၼ်ႉၼႆ ၵိုင်ႉၵၢင်ႉႁူႉဝႃႈ ၾႆးလုၵ်ႉမႆႈႁိူၼ်းယဝ်ႉၼႆႁေၵေႃႈ ၾႆးၼႆႉသမ်ႉပေႃးႁႅင်းၼႃႇယဝ်ႉၶႃႈ။ ဢမ်ႇတၼ်းၶၢႆႉၶူဝ်းသင် လိူဝ်သေၼၼ်ႉၼႆ မႆႈလၢမ်းပႃးႁိူၼ်းႁိမ်းၸမ်ၵၼ်ထႅင်ႈလင်ၼိုင်ႈဢေႃႈ ဝႃႈၼႆၶႃႈ။ ၶူဝ်းၶွင်ဢၼ်လႆႈလူႉသုမ်းၸွမ်းၼၼ်ႉ မိူၼ်ၸိူင်ႉၼင်ႇ ႁိူၼ်းလုင်းသၢင်ထုၼ်း လႆႈလူႉသုမ်းၸွမ်း ႁိူၼ်း သိုင်ႇၾႆး ၵႃးၼိုင်ႈလမ်း ၶဝ်ႈသၢၼ် 15 ၸေႃး တူဝ်ငိုၼ်းၼႆႉ 680,000 ၶမ်း 2 ၵႅပ်ႈၼေႃႈ။ မိူၼ်ၸိူင်ႉၼင်ႇ ႁိူၼ်းလုင်းယီႈသမ်ႉၼႆ လႆႈလူႉသုမ်းႁိူၼ်း ၶူဝ်းၸႂ်ႉၶူဝ်းတိုဝ်းၼႂ်းႁိူၼ်း ၶဝ်ႈပိူၵ်ႇ 16 ၸေႃး ၸဵမ်ၸိူဝ်းၼႆႉ။ မိူဝ်ႈပူၼ်ႉမႃး ဝၼ်းထီႉ 19 လိူၼ်ထူၼ်ႈ 6 ၼၼ်ႉၵေႃႈၼႆ ယွၼ်ႉသၢႆၾႆးဢၼ်ၸႂ်ႉတိုဝ်းၼႂ်းလၢၼ်ႉ KTV ၼၼ်ႉ ပဵၼ်သျွတ်ႉသေၵေႃႈ ၾႆးလုၵ်ႉမႆႈလၢၼ်ႉ KTV ၼၵႃးသွင်တူဝ် ဢၼ်မီးတီႈပွၵ်ႉၵွင်းမူးတူင်ႈ ဢိူင်ႇမၢၼ်ႈဝဵင်း တီႈႁိမ်းၵၢတ်ႇၸၢင်ႉၽိူၵ်ႇ ၸႄႈဝဵင်းမၢႆ 14 မူႇၸေႊ ၸႄႈတွၼ်ႈမၢႆ 9 ၼၼ်ႉလႄႈ လၢၼ်ႉမူၼ်ႈသိူဝ်း KTV တင်း ၶူဝ်းၶွင်ဢၼ်မီးၼႂ်းလၢၼ်ႉ ထုၵ်ႇၺႃးၾႆးမႆႈလူႉသုမ်းၸွမ်းတင်းၼမ်ၼႆယဝ်ႉၶႃႈ။ ၼႂ်းၵၢၼ်ၸႂ်ႉတိုဝ်းၾႆးမုၵ်ႉၾႆးတဵၼ်းၸိူဝ်းၼႆႉ မိူဝ်ႈၽွင်းတေၼွၼ်းတေဢွၵ်ႇၵႂႃႇတၢင်းၼွၵ်ႈၸိူဝ်းၼၼ်ႉ ထုၵ်ႇလီလႆႈမွတ်ႇဝႆႉလီလီသေၶႃႈၼေႃႈ။ မိူၼ်ၸိူင်ႉၼင်ႇ ၸိူဝ်းဢၼ်ၸႂ်ႉတိုဝ်းၾႆးၾႃႉ ၾႆးသႅင်လႅတ်ႇ ၾႆးၼမ်ႉတႃပၢႆႇ ၸိူဝ်းၼႆႉၵေႃႈ ၶႂ်ႈတိုၵ်းသူၼ်းပၼ်ၾၢင်ႉဝႃႈ ထုၵ်ႇလီလႆႈၸႂ်ႉတိုဝ်းပႃးၶိူင်ႈထိင်းၾႆး ဢၼ်ၶိုတ်းၵၢပ်ႈ သင်ၸိူဝ်ႉဝႃႈသၢႆၾႆးမၼ်းသျွတ်ႉသေတီႈတီႈၼႆၸိုင် ဢၼ်ပိၵ်ႉဢိုတ်းၾႆးလႆႈဢေႃႇတူဝ်ႇႁင်းၵူၺ်းၼၼ်ႉ ထုၵ်ႇလီၵႆႉထတ်းတူၺ်းသၢႆၾႆး မိူဝ်ႈတေသႂ်ႇသၢႆၾႆးတႃႇၸႂ်ႉတိုဝ်းၸွမ်းႁိူၼ်းၸွမ်းယေးၵေႃႈၼႆ ထုၵ်ႇလီတိူင်ႇပၢင်ႇဢဝ်တၢင်းႁၼ်ထိုင်တီႈ ၽူႈလူင်ႉလႅၼ်ႇၾၢႆႇၾႆးၾႃႉၶဝ်သေၵေႃႈ ၸႂ်ႉတိုဝ်းႁႂ်ႈမႅၼ်ႈၸွမ်းလၢႆးၸႂ်ႉမၼ်းလီလီၼႆ တေၸၢင်ႈႁဵတ်းႁႂ်ႈလူတ်းယွမ်းလႆႈ ပၼ်ႁႃၽေးၾႆးသျွတ်ႉၾႆးမႆႈ ၸဵမ်ၸိူဝ်းၼႆႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၽေးၾႆးၶႃႈၼေႃႈ။ ၽေးၾႆးၼႆႉၵေႃႈ လီၵူဝ်ဝႆႉၵေႃႈၶႃႈၼေႃႈ။ ပိူၼ်ႈဝႃႈ ၾႆးၼႆႉ မၼ်းဝႆႉသင် ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ ယွၼ်းႁႂ်ႈၾၢင်ႉသတိၵၼ်ၼမ်ၼမ်ၶႃႈၼေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိုင်ႈဢိင်မႃးတီႈ ႁွင်ႈၵၢၼ်ၶၢဝ်ႇ SSPP Info တၢင်ႇဝႆႉၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။